ၶေႃႈသွၼ်ဢၼ်မီးႁိမ်းၸမ်ၸမ်ႁဝ်း။ ပၼ်ႁႃၵူႈလွင်ႈလွင်ႈၼၼ်ႉတႄႉ လၢတ်ႈႁဝ်းဝႃႈ ထူပ်းလွင်ႈသင်မႃးၵေႃႈ ဝႆႉၸႂ်ယဵၼ်ယဵၼ်ၵွၼ်ႇလႄႈ ယႃႇပေၼႅတ်ႈတႅပ်းတတ်းသဵၼ်ႈၸႂ်ဝႆး မၼ်းၸၢင်ႈၽိတ်းပိူင်ႈဢိူဝ်ႈၼႆယဝ်ႉ။ ယၢမ်းမွင်းဢၼ်ႁွႆႈၽႃႁဝ်းၼၼ်ႉတႄႉ လၢတ်ႈႁဝ်းဝႃႈ ယႃႇပေသုမ်းၶၢဝ်းယၢမ်းလၢႆလၢႆၼႃႈ။ ယွၼ်ႉဝႃႈ ၸၢတ်ႈပၢၼ်ၼႆႉ မၼ်းပွတ်းၼႃႇ မီးလွင်ႈဢၼ်လႂ်ထုၵ်ႇလႆႈႁဵတ်းၵေႃႈ ႁဵတ်းၵႂႃႇႁႂ်ႈယဝ်ႉတူဝ်ႈလႄႈၼႆယဝ်ႉ။ ၶႅပ်းတိၼ်ဢၼ်ႁဝ်းတိုဝ်းၼၼ်ႉတႄႉ လၢတ်ႈႁဝ်းဝႃႈ ဝၼ်းလင်ၼၼ်ႉ ၶၢမ်ႈပူၼ်ႉမၼ်းၵႂႃႇယဝ်ႉ။ ၵူၺ်းၵႃႈ ဝၼ်းမိူဝ်းၼႃႈၼႆႉ ၶၢဝ်းတၢင်းတိုၵ်ႉၵႆလႄႈ ယွၼ်ႉၼၼ် ယႃႇပေၼႅတ်ႈယွမ်းသုမ်း ၸူဝ်ႈပႆႇထိုင်ၼႆႉၼႆယဝ်ႉ။ ၸွင်ႇဢၼ်ႁဝ်းၵၢင်ႈတႃႇႁႄႉၽူၼ်ႁႄႉလႅတ်ႇၼၼ်ႉတႄႉ လၢတ်ႈႁဝ်းဝႃႈ ၵႂႃႇလႂ်ၵေႃႈ ႁႂ်ႈမီးသတိၵိုၵ်းတူဝ်ၼႃႈ။ ယွၼ်ႉဝႃႈ မိူင်းၶူင်းၵၢင်ၼႆႉ ယုမ်ႇယမ်ၽႂ်ဢမ်ႇလႆႈၼႆယဝ်ႉ။ ငိုၼ်းတႄႉ လၢတ်ႈႁဝ်းဝႃႈ ၶတ်းၸႂ်ၵဵပ်းႁွမ်ဝႆႉလႄႈ ပေႃးဢမ်ႇမီးမႃး ၵႃႈၶၼ်တၢင်းတုၵ်ႉၶၼၼ်ႉ တေႁူႉထိုင်ယူႇ။ ယွၼ်ႉၼၼ် ယႃႇပေလိုမ်းႁၵ်ႉႁွမ်ငိုၼ်းၼႆယဝ်ႉ။ လုၵ်ႈလိူၼ်ၼိူဝ်တွင်ႉၾႃႉၼၼ်ႉတႄႉ လၢတ်ႈႁဝ်းဝႃႈ ၸၢတ်ႈပၢၼ်ၼႆႉ မီးမိူဝ်ႈလပ်းလႄႈ မိူဝ်ႈလႅင်းသေ ယွၼ်ႉၼၼ် မိူဝ်ႈတူၵ်းယဵၼ်းမႃးၵေႃႈ ႁႂ်ႈမေႃၶဵင်ႇတႃႉမၼ်း၊ မိူဝ်ႈလႆႈမီးတၢင်းသိူဝ်းၵေႃႈ ႁႂ်ႈမေႃဝႆႉသတိၵိုၵ်းၸွမ်းမၼ်းၼႆယဝ်ႉ။ လုၵ်ႈၵၢင်ဝၼ်းၼၼ်ႉတႄႉ လၢတ်ႈႁဝ်းဝႃႈ ၼႂ်းမိူင်းၶူင်းၵၢင်ၼႆႉ ယႃႇပေယုမ်ႇပိူၼ်ႈႁႅင်းၼႃႇ။ တေႃႈၼင်ႇယၢမ်းမိူဝ်ႈမွၵ်ႇၵုမ်ႈလပ်းတႃဝၼ်းၼၼ်ႉ ၵေႃႉငဝ်းဢၼ်ႁဝ်းယုမ်ႇယမ်ဝႃႈ ပဵၼ်ၵေႃႉဢၼ်တေမီးႁိမ်းၸမ်ႁဝ်းၵူႈယၢမ်းၼၼ်ႉ ယင်းတေလပ်းႁၢႆၵႂႃႇယူႇၼႆယဝ်ႉ။ တွင်ႉၾႃႉၵၢင်ႁၢဝ်တႄႉ လၢတ်ႈႁဝ်းဝႃႈ မွၵ်ႇၵုမ်ႈၼၼ်ႉ ဢမ်ႇမီးၵေႃႈဢမ်ႇပဵၼ်သင်၊ ၵဝ်ယူႇၵႂႃႇႁႂ်ႈမီးတၢင်းႁၢင်ႈလီလႆႈယူႇ။ ၼင်ႇၼၼ် ၵူၼ်းၵေႃႉဢၼ်ဢမ်ႇဝႆႉၵႃႈၶၼ်သူၼၼ်ႉ ဢမ်ႇမီးၶဝ်ၵေႃႈဢမ်ႇပဵၼ်သင်၊ ၸၢတ်ႈပၢၼ်သူတေတိူဝ်းႁၢင်ႈလီမႃးယူႇၼႆယဝ်ႉ။ တူၼ်ႈမႆႉဢၼ်မီးႁိမ်းႁွမ်းႁဝ်းၼၼ်ႉတႄႉ လၢတ်ႈႁဝ်းဝႃႈ ၽႂ်ၶဝ်ႈမႃးပိုင်ႈႁူမ်ႈႁဝ်းၵေႃႈ ႁႂ်ႈမေႃဢဝ်လွင်ႈႁၵ်ႉမဵတ်ႉတႃႇၼၼ်ႉ ႁူမ်ႇမုင်းပၼ် ႁႂ်ႈပိူၼ်ႈၵတ်းယဵၼ်ၸႂ်လႄႈၼႆယဝ်ႉ။ ပၢင်ႇလၢႆႇဢၼ်ၵႂၢင်ႈၵႂၢင်ႈၼၼ်ႉတႄႉ လၢတ်ႈႁဝ်းဝႃႈ ပိၵ်ႉသမ်ႉၵဝ်မီးတၢင်းႁၢင်ႈလီတဵမ်ထူၼ်ႈၵေႃႈ ၵူၺ်းၵႃႈၵဝ်ၼႆႉ ၵိၼ်ဢမ်ႇလႆႈ ၸႂ်ႉတိုဝ်းဢမ်ႇလႆႈ။ ယွၼ်ႉၼၼ် ၸၢတ်ႈပၢၼ်သူၼၼ်ႉၵေႃႈ ယႃႇပေဢဝ်တၢင်းႁၢင်ႈလီဝႃႈၵူၺ်း ႁႂ်ႈၶဝ်ႈတၢင်းတိုဝ်း ပုၼ်ႈတႃႇၵူၼ်းတင်းၼမ်လႄႈၼႆယဝ်ႉ။ ပပ်ႉလိၵ်ႈၸိူဝ်းၼၼ်ႉတႄႉ လၢတ်ႈႁဝ်းဝႃႈ ယူႇတီႈလႂ်ၵေႃႈ ႁႂ်ႈမေႃႁဵၼ်းႁူႉလႄႈ ယွၼ်ႉဝႃႈ ၸၢတ်ႈပၢၼ်လႄႈ မိူင်းၶူင်းၵၢင်ၼႆႉ ပဵၼ်ႁွင်ႈႁဵၼ်းလႄႈ ႁူင်းႁဵၼ်းယဝ်ႉၼႆယဝ်ႉ။ ၸၢတ်ႈပၢၼ်ဢၼ်ႁဝ်းမီးၼႆႉတႄႉ လၢတ်ႈႁဝ်းဝႃႈ ၸူဝ်ႈတိုၵ်ႉမီးလူမ်းထူၺ်ႈၸႂ်ၼႆႉ ဢၼ်မုင်ႈမွင်းလႄႈ ၶႂ်ႈပဵၼ်ၼၼ်ႉ ႁူႉတိုၼ်းတေပဵၼ်မႃးၸွမ်း တၢင်းမၼ်ႈၸႂ်လႄႈ တၢင်းၶတ်းၸႂ်ႁဝ်းယူႇၼႆယဝ်ႉ။